ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း တင်းမူတ်းတင်းသဵင်ႈၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 12 လိူၼ်ထူၼ်ႈထီႉ 2 ပီ 2022 မိူဝ်ႈၼႆႉၵေႃႈ တေလႆႈဝႃႈ ပဵၼ်ဝၼ်းမိူင်းႁူမ်ႈတုမ် ၶွပ်ႈတဵမ် 75 ပီ ပီၵွၼ်းသႅင် ဝႃႈၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ မီးလွင်ႈတၢင်းၸိူင်ႉႁိုဝ် ဢၼ်ဝႃႈၼၼ်ႉ ႁဝ်းၶႃႈမႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈ။ ဢေႃႈၶႃႈ ၼႆႉၵေႃႈ ၼႂ်းတိုဝ်ႉတၢင်းဝၼ်းမိူင်းႁူမ်ႈတုမ် ဝၼ်းမိူဝ်ႈၼႆႉၶႃႈၼေႃႈ ယူႇတီႈၸွမ်ၸိၵ်းသိုၵ်းမၢၼ်ႈၶႃႈ ပွႆႇပၼ်ၵူၼ်းတူၵ်းၶွၵ်ႈ 800 ပၢႆလႄႈ လူတ်းယွမ်းပၼ်တၢမ်ႇၶွၵ်ႈ ၸွမ်ၽွင်းလူင်ၵဝ်ႇ မိူင်းယၢင်း တႃႇၼိုင်ႈၶိုင်ႈ ၼႆၶႃႈဢေႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 12 လိူၼ်ထူၼ်ႈ 2 ပီ 2022 လိူၼ် 3 မႂ်ႇ 12 ၶမ်ႈ ပီတႆး သွႆ 116 ၼႆႉ မိၼ်းဢွင်ႇလၢႆႇ ႁူဝ်ပဝ်ႈၶွင်ႇသီႇသိုၵ်းမၢၼ်ႈ ဢဝ်တိုဝ်ႉတၢင်းဝၼ်းမိူင်းႁူမ်ႈတုမ်လႄႈ လွင်ႈငမ်းယဵၼ်သေ ဢွၵ်ႇလိၵ်ႈပိုၼ်ၽၢဝ်ႇ ပွႆႇပၼ်ၵူၼ်းတူၵ်းၶွၵ်ႈ တႃႇ 800 ပၢႆ ဢၼ်မီးၼႂ်းၶွၵ်ႈပတ်းပိုၼ်ႉမိူင်းႁူမ်ႈတုမ် ဢိၵ်ႇတင်းလူတ်းယွမ်းပၼ်တၢမ်ႇၶွၵ်ႈ ၸွမ်ၽွင်းလူင်ၵဝ်ႇ မိူင်းယၢင်း တႃႇၼိုင်ႈၶိုင်ႈ။ ၸွမ်ၽွင်းလူင်ၵဝ်ႇမိူင်းယၢင်း တေႃႇၼၢင်းၶိၼ်ႇထူၺ်းမိၼ်ႉ ဢႃႇယု 67 ပီၼႆႉ ထုၵ်ႇလုမ်းတႅပ်းတတ်းတြႃး ၶွင်ႇသီႇသိုၵ်းမၢၼ်ႈ တႅပ်းတတ်းပၼ်တူတ်ႈတၢမ်ႇၶွၵ်ႈ ၵဵဝ်ႇလူၺ်ႈလွင်ႈဢမူႉၶတီႇ မၢတ်ႈတႃႇ 55 လွင်ႈၵိၼ်သူးၵိၼ်လၢပ်ႈ ႁႃႈဢမူႉၶတီႇၼၼ်ႉ 75 ပီ၊ မၢတ်ႈတႃႇ 505 ၶ လွင်ႈသေႃႇသူၼ်းႁဵတ်းႁႂ်ႈဝၢၼ်ႈမိူင်းဢမ်ႇၼိမ် 22 ပီ၊ ဢမူႉၶတီႇ မၢတ်ႈတႃႇ 130 ၵ ၵဵဝ်ႇလူၺ်ႈလွင်ႈပၢင်လိူၵ်ႈတင်ႈ 3 ပီ၊ ႁူမ်ႈတင်းမူတ်း မၼ်းၼၢင်းထုၵ်ႇတႅပ်းတတ်းပၼ်တၢမ်ႇၶွၵ်ႈဝႆႉ 80 ပီသေ ယၢမ်းလဵဝ် ၶွင်ႇသီႇသိုၵ်းမၢၼ်ႈ လူတ်းယွမ်းပၼ်တၢမ်ႇတၢင်းၽိတ်း တႃႇၼိုင်ႈၶိုင်ႈ ၼႆယဝ်ႉ။ ၼွၵ်ႈလိူဝ်သေ ၶွင်ႇသီႇသိုၵ်းမၢၼ်ႈပွႆႇပၼ်ၽူႈၶဝ်ႈၸုမ်း ၼွၵ်ႈလိူဝ်သေၼၼ်ႉၶႃႈ ၶွင်ႇသီႇသိုၵ်းမၢၼ်ႈပွႆႇပၼ် ၽူႈၶဝ်ႈၸုမ်းသိုၵ်းရၶႅင်ႇ AA ၸိူဝ်းဢၼ်ထုၵ်ႇတီႉၺွပ်းလႄႈ ထုၵ်ႇဢဝ်တၢင်းၽိတ်းဝႆႉတီႈလုမ်းတြႃးဝႆႉၼၼ်ႉ တႃႇ 46 ၵေႃႉ ဢိၵ်ႇတင်းၵူၼ်းမိူင်းသီႇလင်ႇၵႃႇ ၸဵတ်းၵေႃႉ ဢၼ်ထုၵ်ႇတူၵ်းၶွၵ်ႈဝႆႉတီႈဢိၼ်းသဵင်ႇ ဝဵင်းလူင်တႃႈၵုင်ႈၼၼ်ႉ ဝႃႈၼႆ။ ၵူၼ်းတူၵ်းၶွၵ်ႈ ဢၼ်ၶွင်ႇသီႇသိုၵ်းမၢၼ်ႈပွႆႇပၼ်ၼႆႉ သင်ဝႃႈႁဵတ်းၽိတ်းထႅင်ႈပွၵ်ႈၼိုင်ႈ ပေႃးၼႆၸိုင် တၢမ်ႇတၢင်းၽိတ်းလႄႈ တင်းတၢမ်ႇၶွၵ်ႈဢၼ်ၵိုတ်းလိူဝ်ၼၼ်ႉ တေလႆႈၶိုၼ်းၺႃးတၢမ်ႇတၢင်းၽိတ်းၵႂႃႇၼႆယူႇ။ ၸွမ်းၼင်ႇ ၸုမ်းလူလွမ်ၸွႆႈထႅမ်ၵူၼ်းတူၵ်းၶွၵ်ႈၵၢၼ်မိူင်း AAPP ပိုၼ်ၽၢဝ်ႇၵႂႃႇၼၼ်ႉတႄႉ ၼႂ်းၶၢဝ်းတၢင်းတပ်ႉသိုၵ်းမၢၼ်ႈယိုတ်းဢမ်ႇၼၢတ်ႈ 1 ပီပၢႆၼႆႉ ၵူၼ်းမိူင်းဢၼ်ဢမ်ႇမီးတၢင်းၽိတ်းသင်သေ ထုၵ်ႇၶွင်ႇသီႇသိုၵ်းမၢၼ်ႈ ပိုတ်းယိုဝ်းၶႃႈႁႅမ်တၢႆၼႆႉ မီးထိုင် 1547 ၵေႃႉသေယဝ်ႉလႄႈ ၵူၼ်းဢၼ်ထုၵ်ႇတီႉၺွပ်းသမ်ႉ မီးထိုင် 12098 ၵေႃႉယဝ်ႉ ဝႃႈၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈ တေလႆႈဝႃႈပဵၼ်လွင်ႈတူင်ႉၼိုင် ၼႂ်းဝၼ်းမိူဝ်ႈၼႆႉ ၼႂ်းဝၼ်းမိူင်းႁူမ်ႈတုမ်ၼႆၶႃႈ။ ဝၼ်းမိူင်းႁူမ်ႈတုမ်မိူဝ်ႈၼႆႉၵေႃႈ တေလႆႈဝႃႈ ၶွပ်ႈတဵမ် 75 ပီ ပီၵွၼ်းသႅင် ဝႃႈၼႆၶႃႈ။ လုၵ်ႉတီႈၼႆႈႁႅဝ်လႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ဢိတ်းၼိုင်ႈၶႃႈ။ ပီႈၼွင်ႉၶႃႈ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼေႃႈ ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၼႆႉၵေႃႈ မၼ်းၵေႃႈယင်းတိုၵ်ႉၽႄႈယူႇၶႃႈၼႃႇ။ တီႈၼႂ်းမိူင်းတႆးႁဝ်းၶႃႈၼႆႉၵေႃႈ လၢႆလၢႆတီႈၵေႃႈ မၼ်းၵေႃႈၽႄႈဝႆႉယူႇ ပဵၼ်ဝႆႉႁဵတ်းၼႆၶႃႈဢေႃႈ။ ႁႅဝ်လႄႈ ပေႃးဝႃႈႁဝ်းၶႃႈ တိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၼၼ်ႉ မၼ်းတေမီးၽွၼ်းပၢင်ႈဢီႈသင်ၸွမ်းမႃး၊ တၢင်းပဵၼ်ၶူဝ်ႇဝိတ်ႉ 19 ၶၢဝ်းယၢဝ်းပဵၼ်ဢီႈသင်ၸိူင်ႉႁိုဝ်ၼႆၼၼ်ႉ ၵမ်းမႃးၶႃႈၼေႃႈ ၶႃႈတေၶတ်းၸႂ် ဢဝ်တၢင်းႁူႉၵဵဝ်ႇၵပ်းလွင်ႈၼႆႉသေ မႃးတွၼ်ႈပၼ်ပီႈၼွင်ႉၶႃႈ တွၼ်ႈၼိုင်ႈၼႆၶႃႈၼေႃႈ။ တၢင်းပဵၼ်ၶူဝ်ႇဝိတ်ႉ 19 ၶၢဝ်းယၢဝ်း ဢၼ်ၸၢင်ႈၸွမ်းမႃးၼႆႉ ဢၼ်ၼႆႉၵေႃႈ လီၵူဝ်ဝႆႉၼင်ႇၵဝ်ႇၶႃႈ ပီႈၼွင်ႉၶႃႈ။ ယွၼ်ႉပိူဝ်ႈဝႃႈ မၼ်းတေၸၢင်ႈႁဵတ်းႁႂ်ႈ လွင်ႈႁဵတ်းၵၢၼ်ၶွင်ၶိူင်ႈဢင်ႇၵႃႇတူဝ်ၶိင်းႁဝ်း ဢွၵ်းဢေႃႁဝ်းၼႆႉ လႅၵ်ႈလၢႆႈၵႂႃႇႁဵတ်းၼႆၼႃႇ။ မိူဝ်ႈၵႆႈၼႆႉၵေႃႈ လႆႈႁၼ်ၶေႃႈမုၼ်းမၼ်းၼေႃႈ။ ဢေႃႈ တေၶတ်းၸႂ် ၵဵပ်းႁွမ်တွမ်ၸူးလၢႆလၢႆလွင်ႈ ၵဵဝ်ႇၵပ်းလွင်ႈၶူဝ်ႇဝိတ်ႉၼႆႉ မႃးတွၼ်ႈပၼ်ပီႈၼွင်ႉၶႃႈထႅင်ႈၵမ်းၼိုင်ႈ။ ၵူၺ်းမိူဝ်ႈလဵဝ်တႄႉ ႁဝ်းၶႃႈမႃးတူၺ်းဢၼ်ၼႆႉၵွၼ်ႇ။ ထူပ်းႁၼ်ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 တီႈၼႂ်းမိူင်းႁူမ်ႈတုမ်ၼႆႉ ထႅင်ႈ 1000 ပၢႆၼႆၶႃႈဢေႃႈ။ မိူဝ်ႈဝၼ်းထီႉ 9 ၼၼ်ႉၶႃႈၼႃႇ ၸွမ်းၼင်ႇႁွင်ႈၵၢၼ်ၾၢႆႇပၢႆးယူႇလီ ဢၼ်ယူႇပႃႈတႂ်ႈၵုမ်းၵမ်ၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇၵႂႃႇဝႃႈ ဝၼ်းလဵဝ်ၵူၺ်းၼႆႉ ထူပ်းႁၼ်ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ထႅင်ႈ 1043 ၵေႃႉလႄႈ ႁူမ်ႈၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 တီႈၼႂ်းမိူင်းႁူမ်ႈတုမ်ၼႆႉ မီး 540,597 ၵေႃႉ ဝႃႈၸိူင်ႉၼင်ႇၼႆ။ ၸွမ်းၼင်ႇႁွင်ႈၵၢၼ်ၾၢႆႇပၢႆးယူႇလီၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇဝႆႉ တူဝ်ၼပ်ႉၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၼႂ်းဝူင်ႈၼႆႉၵူၺ်းၶႃႈၼႃႇ 2 ဝၼ်းထပ်းၵၼ် ထူပ်းႁၼ်ၵူၼ်းတိတ်းၸပ်းၸိူဝ်ႉမႅင်းၶူဝ်ႇဝိတ်ႉ-19 ၼႆႉ ၼပ်ႉဢၢၼ်ႇႁူဝ်ႁဵင်မၼ်းသေဢဝ်လႄႈ ဢမ်ႇပႆႇလၢတ်ႈလႆႈဝႃႈ ဢၼ်တေလႆႈဝႃႈ ဢမ်ႇပႆႇလၢတ်ႈလႆႈဝႃႈ ပဵၼ်ဢၼ်မၢၼ်ႇမႅၼ်ႈၶႃႈဢေႃႈ။ ယွၼ်ႉဢမ်ႇပႃးၵူၼ်းပဵၼ် ဢၼ်ယူတ်းယႃတူဝ် တီႈႁူင်းယႃ ၸိူဝ်းဢၼ်သၢၼ်ၶတ်းၶွင်ႇသီႇသိုၵ်းမၢၼ်ႈလႄႈ ဢၼ်ၶဝ်ႈမႃးၸွမ်းဝႆႉ ၼႂ်းၵၢင်ၸႂ်လူႉလၢႆး ဢမ်ႇႁဵတ်းၵၢၼ်ၼၼ်ႉ ဝႃႈၼႆၶႃႈ။ ယူႇတီႈႁွင်ႈၵၢၼ်ၾၢႆႇပၢႆးယူႇလီပိုၼ်ၽၢဝ်ႇဝႃႈ ၼႂ်းၶၢဝ်းယၢမ်း 24 ၸူဝ်ႈမူင်းၵူၺ်း လႆႈထူပ်းႁၼ်ၵူၼ်း 23,738 ၵေႃႉ။ ၼႂ်းၼၼ်ႉၶႃႈ ထူပ်းႁၼ်ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 မီး 1,043 ၵေႃႉ။ ၵူၼ်းဢၼ်ယူတ်းယႃတူဝ်သေ ၸိုၼ်ႈၶႅၼ်းယဝ်ႉ လႆႈလူင်းႁူင်းယႃမီး 173 ၵေႃႉ။ ဢၼ်လူႉသဵင်ႈတၢႆၼႆႉ 17 ဝၼ်းပူၼ်ႉမႃးၼၼ်ႉ ဢမ်ႇပႆႇမီးသေၵေႃႉ ဝႃႈၼႆၶႃႈ။ ဢၼ်ၼႆႉပဵၼ်ဢပ်ႉတဵတ်ႉ မိူဝ်ႈဝၼ်းထီႉ 9 ဝႆႉၶႃႈၼႃႇ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 12 ယဝ်ႉၼႆသေလႄႈ မၼ်းၵေႃႈတေၸၢင်ႈမီးလွင်ႈလႅၵ်ႈလၢႆႈၶႃႈဢေႃႈ။ ၽွင်းယၢမ်းတေႃႈလဵဝ်ၼႆႉၶႃႈၼႃႇ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 သၢႆၸိူဝ်ႉၽၼ်းမႂ်ႇ ဢူဝ်ႇမီႇၶရွၼ်ႇၼႆႉ မီး 350 ပၢႆၶႃႈ။ ၼႂ်းမိူင်းႁူမ်ႈတုမ်ၼႆႉ ၵူၼ်းဢၼ်လႆႈသမ်ႉယႃႈယႃႁႄႉၵင်ႈၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 ၶဵမ်ထီႉၼိုင်ႈၼႆႉ မီး 3.11 လၢၼ်ႉ၊ ၶဵမ်ထီႉသွင် မီး 19.45 လၢၼ်ႉပၢႆလႄႈ ႁူမ်ႈၵူၼ်းဢၼ်လႆႈသမ်ႉၶဵမ်ယဝ်ႉ မီးယူႇ 22.97 လၢၼ်ႉ ဝႃႈၼႆဢေႃႈ။ ၼႂ်းႁၢင်ပီ 2021 ၼႆႉ သိုၵ်းယိုတ်းဢမ်ႇၼၢတ်ႈၸိုင်ႈမိူင်းၼေႃႈ လႆႈသမ်ႉပၼ်ယႃႈယႃႁႄႉၵင်ႈ ႁူဝ်ၼပ်ႉၵူၼ်းမီး 50% ဝႃႈၼႆၶႃႈ။ ဢေႃႈၶႃႈ ၼႆႉၵေႃႈ ပွတ်းဢွၼ်ႇတွၼ်ႈၼိုင်ႈၶႃႈၼႃႇ ၵဵဝ်ႇၵပ်းပႃးလွင်ႈၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 ႁဝ်းၶႃႈမႃးတူၺ်းဢပ်ႉတဵတ်ႉ တေႃႇပေႃးထိုင်မိူဝ်ႈၼႆႉၼေႃႈ ဝၼ်းထီႉ 12 ဢပ်ႉတဵတ်ႉ တေႃႇပေႃးထိုင်မိူဝ်ႈၼႆႉၼႆႉၼႆ ပဵၼ်ၽႂ်လႃႇၼႆ ၶူဝ်ႇဝိတ်ႉ-19 တီႈၼႂ်းမိူင်းႁူမ်ႈတုမ်ၶႃႈ တင်းသဵင်ႈတင်းမူတ်း ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် တေမီးယူႇ 543,511 ၶႃႈ။ ဢၼ်တိုၵ်ႉယူတ်းယႃတူဝ်ယူႇ မီး 8,385၊ ဢၼ်ယႃၶႅၼ်းယဝ်ႉ မီး 515,816၊ ဢၼ်လႆႈလူႉတၢႆသမ်ႉ မီး 19,310 ၼႆဢေႃႈ။ ဢၼ်ၼႆႉပဵၼ်ငဝ်းလၢႆး တီႈၼႂ်းမိူင်းႁူမ်ႈတုမ် ဝႃႈၼႆၶႃႈ။ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈၶႃႈၼေႃႈ မၢင်ၸိူဝ်းၼႆႉၵေႃႈ တေသမ်ႉယႃႈယႃႁႄႉၵင်ႈၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 ၵၼ်ယဝ်ႉၶႃႈ။ မၢင်ၸိူဝ်းၼႆႉၵေႃႈ တေဢမ်ႇပႆႇလႆႈသမ်ႉၼႆၶႃႈဢေႃႈ။ ဢေႃႈၶႃႈ ၵေႃႈသင်ဝႃႈမီးတိုဝ်ႉတၢင်းလႆႈသမ်ႉ ပေႃးၼႆၸိုင်ၼႆ မၼ်းၵေႃႈလီၶႃႈၼေႃႈ ပီႈၼွင်ႉၶႃႈ။ ပေႃးဝႃႈႁဝ်းၶႃႈသမ်ႉယဝ်ႉၼႆၸိုင် မၼ်းတေၸွႆႈလူတ်းယွမ်းလွင်ႈၵၢၼ်တၢႆၼႆႉလႆႈတင်းၼမ်ၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈသမ်ႉယႃႈယႃႁႄႉၵင်ႈၸိူဝ်ႉမႅင်းတၢင်းပဵၼ်ယဝ်ႉ ဢမ်ႇၸႂ်ႈဢႃႈ၊ ပေႃးဝႃႈႁဝ်းၶႃႈၸပ်းၼႆ မၼ်းၵေႃႈတေဢမ်ႇပေႃးပဵၼ်ႁႅင်း ပေႃးယဝ်ႉၵေႃႈ မၼ်းထိုင်သၢႆၸႂ် ပဵၼ်ဝႆႉႁဵတ်းၼႆၼႆၶႃႈဝႃႈ။ ဢၼ်ၼႆႉၵေႃႈ ယူႇတီႈၾၢႆႇပၢႆးယူႇလီၶဝ် ပိူၼ်ႈပၼ်တၢင်းၶႆႈၸႂ်ၸိူင်ႉၼႆဢေႃႈ။ ဢေႃႈၶႃႈ ၶေႃႈမုၼ်းၼႆႉ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇတႆး ၾရီးတွမ်ႇ ဢွၵ်ႇဝႆႉၶႃႈၼႃႈ။ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းသူးပၼ်ႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉသေၵမ်းၼႆၶႃႈဢေႃႈ။ မႂ်ႇသုင်ၶႃႈ။